သုင်ၶႃႈ။ ၶၢဝ်ႇလႆႈၵႂႃႇႁၼ်ဝၼ်း ၶွပ်ႈၶူပ်ႇပၼ်လုၵ်ႉၽိုၼ်ႉၶွင်ၸုမ်းပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁႆးၼႆႉၼေႃႈ မီး လႆႈၵႂႃႇႁၼ်ၼႂ်း လႆႈငိၼ်းသဵင်မၼ်းဝႃႈ မိူၼ်သဵင်တႄႉ မိူၼ်သဵင်လုင်းၶုၼ်သႅင်ဝႆႉၼႃႇ။ ၶိင်းၶုၼ်သႅင် ဢၼ်ယၢမ်ႈလၢတ်ႈဝႃႈ မၢၼ်ႈၼႆႉ ဢမ်ႇႁၢႆႉလူး ႁဝ်းယၢမ်ႈမိူဝ်ႈမၼ်းၼၼ်ႉ မိူၼ်သဵင်ၵေႃႉၼႆႉတႄႉ ၶႃႈၵေႃႈဢမ်ႇႁၼ်လီလီဝႃႈၼႃႇ။ မၼ်းဝႃႈႁိုဝ်ၼႆ ပႂ်ႉထွမ်ႇၼႆႉၼေႃႈ။ မူႇၼေႃႈၼႃႇ ပေႃးၽၢတ်ႇၶုင်ၵေႃႈ မၼ်းဢဝ်မူႇၽၢတ်ႇၶုင်ပဵၼ်ၼိူဝ်ႉ မူႇၽၢတ်ႇၶုင်ပဵၼ်ၽိူဝ်ႉယဝ်ႉ မၼ်းဢွၵ်ႇယဝ်ႉ။ တႄႇဝႃႈ ငဝ်းလၢႆးသုင်မႃးၼႆႉ ဢဝ်ၼႆႉ ပတၢင်းၶႃႈမၢၼ်ႈၵေႃႈ ႁဝ်းယူႇ သမ်ႉတေမႃးပဵၼ် ၶႃႈတၢင်ႇၸၢဝ်းၶိူဝ်းၵေႃႈ ႁဝ်းပဵၼ် ႁဝ်းပဵၼ်လႆႈ ၶဝ်ႈယၢမ်းမိူဝ်ႈလဵဝ်ၼႆႉ ၼႆၶႃႈၼႃႇ။ ၵူၺ်းလၢႆးဢၼ်ၶဝ်လၢတ်ႈလႄႈ လၢႆးဢၼ်ၶဝ်ႁဵတ်းဝၼ်းမိူဝ်ႈၼႆႉ ပိူင်ဢၼ်ၽႃႈလႆႈလိၼ် ၶၢမ်ႇၸဝ်ႈဝၢင်းပႃႇတီႇမႂ်ႇသုင်ၸိုင်ႈတႆးၼႃႇ။ ဝၼ်းမိူဝ်ႈၼႆႉ သူဝႃႈသူဢမ်ႇဢၢၼ်းယူႇပႃႈတႂ်ႈၽႂ် ဢၼ်ဝႃႈၼၼ်ႉ သူမိူဝ်ႈတိုၵ်းၵေႃႈတိုၵ်းဢႃႈ မၢၼ်ႈတိုၵ်းႁဝ်းၵေႃႈတိုၵ်းဢႃႈ ပေႃးဢုပ်ႇၵေႃႈႁဝ်းဢုပ်ႇၵေႃႈ ပေႃးတိုၵ်းႁဝ်းၵေႃႈႁဝ်းတိုၵ်းဢႃႈ ဢၼ်ဝႃႈၼၼ်ႉ ၸဝ်ႈပၢင်ႇၾႃႉၵေႃႈယၢမ်ႈလၢတ်ႈဝႆႉ။ ဢၼ်ၼႆႉ လၢႆလၢႆၸဝ်ႈၵေႃႈယၢမ်ႈလၢတ်ႈဝႆႉ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼေႃႈ။ ယူႇတႃႇၽႂ် ၸဝ်ႈသူႉၵေႃႈယၢမ်ႈလၢတ်ႈဝႃႈ မၢၼ်ႈၵေႃႈႁူမ်ႈမႃးပဵင်းႁဝ်း ဝႃႉၵေႃႈႁူမ်ႈမႃးပဵင်းႁဝ်း ပလွင်ၵေႃႈႁူမ်ႈမႃးပဵင်းၵၼ် ဢၼ်ဝႃႈ ၵူၺ်းလၢႆးႁဵတ်းဝၼ်းမိူဝ်ႈၼႆႉ ဢမ်ႇမိူၼ်ၵၼ်။ ႁဵတ်းသင်ၼိုင်ႈ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉ ဝႃႉၵုမ်းႁူဝ်ၶဝ်လႆႈတဵမ်ႁူဝ်ပၢၵ်ႇ ႁဵတ်းသင်လႄႈဝႃႈၼၼ်ၼႆ ပေႃးၶဝ်ယွပ်ႇလႆႈတႆးၼႆႉ ဢၼ်ၶဝ်ယိုဝ်းဢွၵ်ႇၼႂ်းၶၢဝ်ႇၼႂ်းယၢင်ႇၼႆႉ ၶဝ်ယိုဝ်းတႃႇတႃႇတိၵ်းတိၵ်းတေႃႇၼႃႈ ၼႂ်းၶၢဝ်ႇၼႂ်းၶလိပ်ႉၼႂ်းယၢင်ႇၸိူဝ်းၼၼ်ႉၼႃႇ ၵူၼ်းယိုဝ်းပဵၼ်ဝႃႉလၢႆလၢႆ ၶဝ်ဢမ်ႇႁတ်းတၵ်ႉသဵင် ၶဝ်ဢမ်ႇႁတ်းႁဵတ်း။ ၵူၺ်းၵႃႈ ပေႃးဝႃႈယွပ်ႇၵူၼ်းၼႂ်းၵူၼ်းမိူင်းမႃး ယၢင်ႈၾႆးၽဝ်ၾႆးၼႆႉ ပဵၼ်တႆး ပိူၼ်ႈတင်ႈၸႂ်ထၢႆႇႁႂ်ႈၵူၼ်းတႆးႁၼ် ႁႂ်ႈႁူႉဝႃႈ တႆးႁဝ်းၼႆႉ ဢမ်ႇမေႃႁၵ်ႉၵၼ် သိုၵ်းတႆးႁဝ်းၼႆႉ သိုၵ်းတႆးႁဝ်းၼႆႉ ႁဵတ်းႁႂ်ႈၵူၼ်းၼႂ်းၵူၼ်းမိူင်းၼႆႉ ႁႂ်ႈပိူၼ်ႈၸင်းသိုၵ်းတႆးႁဝ်းၼႆႉ လၢႆးပိူၼ်ႈႁဵတ်းၼႄတႆးႁဝ်းၼႆႉၼႃႇ။ ၵမ်းၼႆႉ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ပေႃးဝႃႈၶဝ်ႁူဝ်မႃးပဵင်းၵၼ်တႄႉတႄႉၼႆ ဝၼ်းၵိူဝ်မိူဝ်ႈၼႆႉ ၵမ်းပလွင်လိုပ်ႈၶိုၼ်ႈဝႃႈ လိုပ်ႈၶိုၼ်ႈၵႃးဝႃႈ ၵမ်းဝႃႈ ထူဝ်းမႃးပွတ်းၸၢၼ်းလမ်းၶူဝ်းလၢႆး ထၢတ်ႇယဝ်ႉဢမ်ႇဝၢႆး ပေႃးပိူၼ်ႈၵူၼ်းမိူင်းဝႃႈ ၵူၼ်းမိူင်းပွင်ႇ ၵေႃႈသမ်ႉၼႆဝႃႈ ပဵၼ်ၸႂ်ၶူဝ်းလၢႆး ပေႃးၵူၼ်းမိူင်းယႃႇပေႁဵတ်းတၢင်းတီႈ ႁဵတ်းတႆး ႁဵတ်းသင်သူလမ်းယိုဝ်းတႆးတီႈ ပွင်ႇပွင်ႇလႃႇလႃႇ ၶဝ်ၵေႃႈသမ်ႉဝႃႈ သူပဵၼ်ၶူဝ်းလၢႆးဢိူဝ်ႈ ပဵၼ်ၸႂ်ၶူဝ်းလၢႆးဢိူဝ်ႈ ပဵၼ်ၸႂ်ၸဝ်ႈယွတ်ႈသိုၵ်းဢိူဝ်ႈၼႆ ၶႃႈလၢတ်ႈၼႄ ယွတ်ႈသိုၵ်းၼႆႉ ဢမ်ႇလဵင်ႉၶဝ်ႈၶႃႈပျႃး ၶႃႈဢမ်ႇလႆႈၵိၼ်ယွတ်ႈသိုၵ်း ၶဝ်ႈမဵတ်ႉၵေႃႈ ၶႃႈဢမ်ႇလႆႈၵိၼ် ငိုၼ်းပျႃးၵေႃႈ ၶႃႈဢမ်ႇဢဝ် ၶႃႈပႆႇလႆႈၸွႆႈၵၼ်ၼႃႇ။ ႁၼ်ႁဝ်းၸွႆႈၼႆႉ ႁဝ်းဢမ်ႇၸႂ်ႈၸွႆႈသိုၵ်း ႁဝ်းၸွႆႈၶိူဝ်းတႆးႁဝ်း ႁဝ်းၸွႆႈတပ်ႉသိုၵ်းတႆး ဢၼ်လႆႈႁဵတ်းပၼ်ၵူၼ်းမိူင်းႁဝ်း ဢၼ်လႆႈပဵၼ်ၵူၼ်းတႆးၸႅတ်ႈၸၢင်ႇ ဢမ်ႇၵႂႃႇဢဝ်ပိူၼ်ႈဝႃႈလုမ်းလုမ်း ဢမ်ႇၵႂႃႇဢဝ်ပိူၼ်ႈဝႃႈ ဢၼ်ၼႆႉ ၵႂႃႇႁွင်ႉဢဝ်ပိူၼ်ႈမႃး လမ်းတိုၵ်းတႆး ယိုဝ်းတႆး ပဵၼ်ၵူၼ်းၶိူဝ်းတႆး တင်ႈၵိၵ်ႉတင်ႈလၢၼ်ႇ ၸွမ်းၸိူဝ်းလၢႆးၶႃႈမိူင်းၵိုင် ပေႃးၵႃႈလႂ် ပီႈၼွင်ႉၶူဝ်းလၢႆးယူႇၵေႃႈ ႁႂ်ႈယွပ်ႇလိုဝ်ႈဢွၵ်ႇဝၢၼ်ႈဝႃႈ တီႈႁဝ်းၵုမ်းၵမ်ၼႆႉ ယႃႇမႃးယူႇၼႂ်းဝၢၼ်ႈဝႃႈ။ ဢၼ်ၼႆႉ လၢႆးႁဵတ်းသိုၵ်းတႆးဝႃႈ လၢႆးႁဵတ်းၸုမ်းလုၵ်ႉၽိုၼ်ႉၼႃႇ ထၢမ်တူၺ်း ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးဢိတ်းၼိုင်ႈ ၼႂ်းၸုမ်းသူၼႆႉၼႃႇ သူပဵၼ်ၼႂ်းၸုမ်းသူၼႆႉ လုၵ်ႉၽိုၼ်ႉၼႆႉ ပိူၼ်ႈႁဵတ်းၼႆဢႃႈ ၼႂ်းၸိူဝ်ႉၶိူဝ်းတႆးၼႆႉ ပေႃးသူဢမ်ႇဢဝ်ပိူၼ်ႈဝႃႈ သူႁဵတ်းလႆႈႁိုဝ် တၢင်းၶိင်းၶႅင်ဝႃႈ မိူဝ်ႈဢုပ်ႉပိူင်ႇၼႆႉ ယၢႆႉၶဝ်ႈဝၢၼ်ႈၶဝ်ႈဝဵင်း လိုပ်ႈၶဝ်ႈလိုပ်ႈၶဝ်ႈ မိူၼ်တႅပ်းသီႇတႅပ်း မိူၼ်မၢၼ်ႈႁဵတ်းလီလီ ဝၼ်းမိူဝ်ႈၼႆႉ မိူၼ်မၢၼ်ႈႁဵတ်းလီလီ ဢၼ်ၼၼ်ႉၼႃႇ ဢၼ်ၼၼ်ႉသူဝႃႈ ယူႇတႂ်ႈၸၢဝ်းၶိူဝ်းႁဝ်းၵေႃႈယူႇၼၼ်ႉလႄႈ ဝၼ်းမိူဝ်ႈၼႆႉ သူယူႇတႂ်ႈသိုၵ်းဝႃႉတဵမ်တဵမ် သိုၵ်းမႃးဢုပ်ႉလႆႈမူတ်းဢႃႈ ဝၢၼ်ႈႁႆးၼႆႉ ႁူဝ်ပၢၵ်ႇတဵမ် ပိူၼ်ႈႁူႉမူတ်း ၵူၼ်းၼႂ်းၵူၼ်းမိူင်းၵေႃႈ ႁူႉၸွမ်းႁၼ်ၸွမ်းဢႃႈ မႃးတၵ်ႉသဵင် မႃးထဵင် ပေႃးဝႃႈမႃး ၶဝ်ၶီႇလူတ်ႉၶဝ်ဢႃႈ တီႈၼႆႈ ပၢင်သၢင်းၼႆႉ ၶဝ်ၶဝ်ႈဢွၵ်ႇၶေႃႈလႆႈတႃႇသေႇလူး ပေႃးဢမ်ႇယူႇၼႆႉ ၶဝ်ၵႂႃႇယူႇပၢင်တၢင်း ၶဝ်ၵေႃႈဢမ်ႇဝႃႈ ၵႃႈလွင်ႈၼႆႉ ယႃႇပေလၢတ်ႈၵႂၢမ်းၶေႃႈၼႆႉ ပေႃးမၼ်းၸႂ်ႈတီႈမၼ်း ၶႂ်ႈမွၵ်ႇၵူၼ်းလူင်ဝၢၼ်ႈႁႆးဝႃႈ ယႃႇပေလၢတ်ႈ ဢၼ်ဝႃႈ ႁဝ်းတေယူႇတႂ်ႈၸၢဝ်းၶိူဝ်းလႂ်ဝႃႈၵေႃႈ ႁူမ်ႈမႃးပဵင်းၵၼ်ၼႃႇ ပလွင်ႁူမ်ႈမႃးပဵင်းၵၼ် ဝၼ်းမိူဝ်ႈၼႆႉ ဢမ်ႇပဵင်း သူဢမ်ႇပဵင်းပိူၼ်ႈ။ ဢၼ်သူႁၢႆႉၼႆႉ ႁၢႆႉတေႃႇတႆးဝႆႉ ဝၼ်းမိူဝ်ႈၼႆႉ ၼႂ်းၸုမ်းပႃႇတီႇပႃႇတႆး ပေႃးတႆးႁဝ်းၼႆႉႁၢႆႉၼႃႇ ဢုမ်ႇလႆႈ ၵဵမ်ႇလႆႈ ယိုဝ်းတၢႆၺွပ်းလႆႈ 18 ၵေႃႉ သူယိုဝ်းပႅတ်ႈ မတ်ႉပေႇပေႇၵႂႃႇယိုဝ်းပႅတ်ႈ ၵႂႃႇယွပ်းၼႂ်းလုမ်ၵေႃႈ ႁၼ်ၼႂ်းၶလိပ်ႉၼႂ်းယၢင်ၵေႃႈမီး ဢၼ်သူမိူဝ်းတင်းလၢႆးၶႃႈ တင်းၵျွၵ်ႉၵူၼ်ႇတေႃႇၼႆႉ သူၺွပ်းလႆႈၼႂ်းလုၵ်ႈၸိူဝ်းၼႆႉ ၼႂ်းႁူၺ်ႈၼႂ်းလွႆ သူၺွပ်းလႆႈ သူယိုဝ်းပႅတ်ႈသွင်ၵေႃႉၼၼ်ႉ တေႃႇၼႃႈတေႃႇတႃ ၵူၼ်းလၢတ်ႈ ၵူၼ်းယိုဝ်း ပဵၼ်ႁႂ်ႈၵႂၢမ်းဝၢဝ်းဝႃႈၸိူင်ႉ ဢၼ်ၶဝ်မိူဝ်ႈၶဝ်တိုၵ်းၶူဝ်းလၢႆး ၶဝ်ၶိုၼ်ႈပၢင်ၵုမ်မႃးၼႆႉ ဢဝ်လိၵ်ႈမႃးၵၢင်ၵေႃႈ ၵူၼ်းလူင်ၼႆႉ ပဵၼ်ဝႃႈလၢႆ ႁၼ်မႃးၼႆႉ ၶႃႈၵေႃႈဢဝ်မႃးလူင်းၼႆႉ မႃးထၢမ်ၼႂ်းၶလိပ်ႉ ဢၼ်ၶႃႈၵေႃႈယၢမ်ႈလူင်းဢႃႈ ၵေႃႈၼႆႉ ၶႃႈထၢမ်မႃး ပဵၼ်ၵႂၢမ်းသင်ၼႆ ပိူၼ်ႈဝႃႈပဵၼ်ၵႂၢမ်းဝႃႈ တႄႉဝႃႈ ၶႃႈၸင်းဝႃႈ ပိူၼ်ႈၶဝ်ႁဵတ်းပုၼ်ႈတႃႇၶဝ် ဢၼ်ၶႃႈဢမ်ႇၵျိူၵ်ႈၵၼ်လၢႆးႁဵတ်းၼႆႉ ၵွပ်ႈဝႃႈၶဝ်ငိူဝ်ႈ ဢၼ်ၼၼ်ႉ ၵွပ်ႈၸုမ်းၽလၢၼ်ႇငိူဝ်ႈ ဢၼ်ဝႃႈ ဢႃႇယုမႃႇပဵင်းၵၼ် ဝၼ်းၼၼ်ႉ ဝၼ်းမိူဝ်ႈၼႆႉ ယႃႇပေလၢတ်ႈၶႃႈ ပေႃးမၼ်းၸႂ်ႈတႄႉမၼ်း ၵူၼ်းလူင်ဝၢၼ်ႈႁႆး ၸဝ်ႈၶုၼ်သႅင်ဢႃႈ ၽႂ်ၵေႃႈလႆႈၵေႃႈ ဢူဝ်ႈ လၢၼ်ႉလၢၼ်ႉၼၼ်ႉ မႃးလၢတ်ႈၼိူဝ်ၶေႃႈၵႂၢမ်းၼၼ်ႉ ၶႃႈမႃးပိုတ်ႇမႃးၵၼ်ၼႆႉၼႃႇ။ ဢၼ်ဝႃႈ ႁူဝ်မႃႇပဵင်းၵေႃႈ ယႃႇပေလၢတ်ႈ သူဢမ်ႇပဵင်းပိူၼ်ႈ ဢၼ်သူႁတ်းႁၢႆႉၼႆႉ ႁၢႆႉတေႃႇတႆးဝႆႉ ႁၢႆႉတေႃႇတႆးၵၼ်ၼႆႉ ဝၼ်းမိူဝ်ႈၼႆႉ ပေႃးတႆးလႆႈၽိတ်းဢဝ် ၵူႈလွင်ႈၵူႈလၢႆး ပဵၼ်လွင်ႈႁၢႆႉလၢႆလၢႆ လွင်ႈႁၢႆႉၸႃႉ ဢုပ်ႇၵၼ်လႆႈ ယိုဝ်းၺွပ်းလႆႈၵူၼ်းယဝ်ႉ ၵူၼ်းဢၼ်မူႇတၢင်းမီးတၢင်းၽိတ်းယၢင်ႇၼႆႉ ပိူင်သိုၵ်းတိုၵ်း ၺွပ်းလႆႈၽူႈယွမ်းသိုၵ်းၼႆႉ ဢၼ်ၼႆႉဢဝ်ယိုဝ်းပႅတ်ႈတေႃႇၼႃႈတေႃႇတႃ ၼႂ်းသိုၵ်း ပၼ်ႇပေႇပေႇယိုဝ်းၼႆႉ တၢႆ 18 ၵေႃႉ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းတိုၵ်ႉတွင်းၵၼ်ယူႇၶႃႈ။ ဢၼ်ၼႆႉ ၵူၼ်းလူင်သူၵေႃႈႁူႉ သူထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ယႃႇပေလၢတ်ႈ ပေႃးမၼ်းၸႂ်ႈတႄႉ ဢၼ်ၼႆႉ လွၵ်းလၢႆးၼႆႉ ပႅတ်ႈၼႆႉ ၵူၼ်းမိူင်းဢၼ်ၼႆႉ ဢၼ်ဝႃႈ သိုၵ်းၶဝ်ၼႆႉ ဝႃႈၵေႃႈ ႁူဝ်မႃႇပဵင်းၵၼ် ၵူၼ်းလႂ်ႁူဝ်မႃႇပဵင်းၵၼ် ဝၼ်းၼႆႉ ဢၼ်လၢတ်ႈဢွၵ်ႇမိူဝ်ႈၵႆႈၼႆႉၵေႃႈ ၸဝ်ႈၶုၼ်သႅင် ဢၢႆႈၸႂ်ပဵၼ်ၶုၼ်သႅင်ၼႆႉ လၢတ်ႈၼၼ်ႉၼႃႇ။ ၵူၼ်းႁဝ်းၼႆႉ ဢၼ်ဝႃႈၼႆႉ ယူႇတႂ်ႈသိုၵ်းမၢၼ်ႈ ႁဝ်းၵေႃႈဢမ်ႇယူႇ၊ ယူႇတႂ်ႈၸၢဝ်းၶိူဝ်း ႁဝ်းၵေႃႈဢမ်ႇယူႇ၊ ႁဝ်းဢမ်ႇႁဵတ်းလႆႈ။ ဢၼ်ၸိူင်ႉၼႆၶႃႈ ယႃႇပေလၢတ်ႈ ပေႃးဢမ်ႇၸႂ်ႈတဵင်ႈ လၢတ်ႈဢၼ်ၸိုၼ်ႈၸႂ်မၼ်း ႁဝ်းပဵၼ်ၵူၼ်းသိုၵ်းလူင်ၼႆႉ မႂ်ႇသုင်ၶႃႈ။